မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ငဝ်းလၢႆး UN ဢမ်ႇပေႃးၶႂ်ႈလီယဝ်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 1 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢၼ်ႇတူဝ်ႇၼီႇဢူဝ်ႇ ၵူႇတီႇရိတ်ႉၶႃႈ ဢၼ်ပဵၼ်ၽူႈၼမ်းၼႂ်း UN ၼေႃႈ လႆႈပွင်ႇလႅင်းထိုင် ၽူႈၶဝ်ႈၸုမ်းၼႆၶႃႈၼေႃႈ လႆႈႁဵတ်းၽိုၼ်လိၵ်ႈၽိုၼ်လၢႆး ႁႅဝ်ၵေႃႈ သူင်ႇၵႂႃႇ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 1 ပီ 2026 ၼၼ်ႉၼႆၶႃႈၼေႃႈ။ ၽိုၼ်လိၵ်ႈၽိုၼ်လၢႆးၼႆႉတႄႉၵေႃႈ တႅမ်ႈပၼ်ၾၢင်ႉတိူၼ်ထိုင်ဝႃႈ မိူဝ်ႈလဵဝ်ၼႆႉ ၼႂ်းႁွင်ႈၵၢၼ်လူင် ၾၢႆႇၸၢတ်ႈၸိုင်ႈလုမ်ႈၾႃႉ UN ၼၼ်ႉ ႁူပ်ႉထူပ်းၺႃး လွင်ႈၶွင်ႉၶမ် လၢႆၸိူဝ်ႉလၢႆပိူင် မီးတိုဝ်ႉတၢင်းတီႈတေ ၸၢင်ႈလူမ်ႉၸူမ် ၵဵဝ်ႇၵပ်းလူၺ်ႈလွင်ႈတၢင်းၵၢၼ်ငိုၼ်းလႆႈ ၼႂ်းဝႆးဝႆးၼႆႉ ယွၼ်ႉၵွပ်ႈပိူဝ်ႈဝႃႈ မၢင်မိူင်းမၢင်မိူင်းၼႆႉၼႆ ပိူၼ်ႈဢမ်ႇၸၢႆႇၵႃႈၽူႈၶဝ်ႈၸုမ်း ၸွမ်းၼင်ႇၶိင်ႇၶၢဝ်းယၢမ်း တီႈဢၼ်မၵ်းမၼ်ႈဝႆႉၼၼ်ႉၼႆၶႃႈဢေႃႈ။ ၵူႇတီႇရိတ်ႉၶႃႈ ယၢမ်ႈမွၵ်ႇလၢတ်ႈ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆး လွင်ႈၶွင်ႉၶမ်ၸိူင်ႉၼႆမႃးယူႇ လၢႆပွၵ်ႈလၢႆၵမ်း ဝႃႈၼႆသေတႃႉ ၵူၺ်းၵႃႈဝႃႈ ပွၵ်ႈၵမ်းၼႆႉတႄႉၵေႃႈ မိူၼ်ႁၢင်ႈဝႃႈ ႁၢဝ်ႈႁႅင်းတီႈသုတ်း တီႈဢၼ်ယၢမ်ႈမီးမႃးၸိူင်ႉၼႆၶႃႈဢေႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈၵိူတ်ႇၶိုၼ်ႈပဵၼ်ၸိူင်ႉၼႆတႄႉၵေႃႈၼႆ မၼ်းပဵၼ်ၽွင်းတီႈဢၼ် ဢမေႇရိၵၢၼ်ႇၼၼ်ႉ ထွႆႁၢင်ႇၼၼ်ႉၶႃႈၼႃႇၼေႃႈ။ ဢမေႇရိၵၢၼ်ႇၼႆႉတႄႉၵေႃႈ တေလႆႈဝႃႈပဵၼ်ၽူႈၵမ်ႉထႅမ်ဢၼ်ယႂ်ႇတီႈသုတ်းၵေႃႈဝႃႈလႆႈ ႁဵတ်းၸိူင်ႉၼႆၼႃႇ။ မိူဝ်ႈလဵဝ်ၼႆႉၼႆၵေႃႈ တေႁၼ်လႆႈဝႃႈ တၢင်းၾၢႆႇလူင်ပွင်ၸိုင်ႈဢမေႇရိၵၢၼ်ႇ ဢၼ်ယူႇပႃႈတႂ်ႈ ၽူႈၼမ်းၸွမ်ၸိုင်ႈ တူဝ်ႇၼႄႇထရမ်ႉၼႆၵေႃႈ ထွႆႁၢင်ႇလွင်ႈႁူမ်ႈမိုဝ်း တင်း UN ၼႆႉ လၢႆလၢႆၾၢႆႇ လၢႆလၢႆတၢင်း ပႃးၸဵမ် လွင်ႈသႂ်ႇငိုၼ်းၽူႈၶဝ်ႈၸုမ်း ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၸွမ်ၸိုင်ႈ တူဝ်ႇၼႄႇထရမ်ႉ ၽူႈၼမ်းဢမေႇရိၵၢၼ်ႇ ယၢမ်ႈလၢတ်ႈဝႃႈ UN ၼၼ်ႉၼႆ မီးၼႃႈတီႈပုၼ်ႈၽွၼ်းဢၼ်ယိုင်ႈယႂ်ႇ ၵူၺ်းၵႃႈဝႃႈ တူၺ်းၵႂႃႇတူၺ်းမႃးၼႆႉ မိူၼ်ႁၢင်ႈဢမ်ႇၸၢင်ႈႁဵတ်းၼႃႈတီႈပုၼ်ႈၽွၼ်းလႆႈ ၸွမ်းၼင်ႇတီႈဢၼ်မီးၼႃႈတီႈပုၼ်ႈၽွၼ်းၼၼ်ႉ ဝႃႈႁဵတ်းၸိူင်ႉၼႆဢေႃႈ။ ပွင်ႇဝႃႈ ၶႂ်ႈဝႃႈသိုဝ်ႈသိုဝ်ႈမၼ်းၼႆႉတႄႉၵေႃႈ UN ၼႆႉ ႁဵတ်းဢီႈသင်ၵေႃႈ ဢမ်ႇပေႃးလႆႈ ၶႂ်ႈဝႃႈႁဵတ်းၸိူင်ႉၼႆၶႃႈ။ ၾၢႆႇၼိုင်ႈၵေႃႈၼႆ တၢင်းၾၢႆႇၸွမ်ၸိုင်ႈထရမ်ႉၼၼ်ႉၼႆ လႆႈၸတ်းတင်ႈၶိုၼ်ႈမႃးထႅင်ႈၵေႃႈ ၵမ်ႇမၵၢၼ်ၾၢႆႇလွင်ႈငမ်းယဵၼ် Board of Peace ၼႆၶႃႈၼေႃႈ မိူဝ်ႈဢမ်ႇႁိုင်ဢီႈသင်မႃးၼႆႉ ႁဵတ်းၸိူင်ႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆ လၢႆပႃႈလၢႆၾၢႆႇၼႆၵေႃႈ ႁၼ်ဝႃႈ လႅပ်ႈတေၸၢင်ႈႁဵတ်းႁၢႆႉပႅတ်ႈ UN ၵေႃႈၸၢင်ႈပဵၼ်လႆႈ။ UN ၼႆႉၵေႃႈ တေလႆႈဝႃႈပဵၼ် ၸုမ်းၸၢတ်ႈၸိုင်ႈလုမ်ႈၾႃႉ ဢၼ်ၵဝ်ႇၵႄႇၶႃႈၼေႃႈ ၵေႃႇတင်ႈၶိုၼ်ႈမႃး ၸဵမ်မိူဝ်ႈပီ 1945 ၼၼ်ႉ မီးၽူႈၶဝ်ႈၸုမ်းယူႇ 193 မိူင်း ႁဵတ်းၸိူင်ႉၼႆၶႃႈဢေႃႈ။ UN ၼႆႉၵေႃႈ မီးၼႃႈတီႈပုၼ်ႈၽွၼ်းႁၵ်ႉသႃ လွင်ႈငမ်းယဵၼ်ၸၢတ်ႈၸိုင်ႈလုမ်ႈၾႃႉ ၵေႃႈယဝ်ႉၵေႃႈ လွင်ႈမၼ်ႈၵိုမ်းၸၢတ်ႈၸိုင်ႈလုမ်ႈၾႃႉၶႃႈၼေႃႈ ပၼ်ႁႅင်းဢီးႁႂ်ႈမီး လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်း ဝႃႈၵမ်ႉထႅမ်ပၼ်ႁႅင်း လွင်ႈပူၵ်းပွင်တူင်ႇဝူင်းၵူၼ်း ပၢႆးမၢၵ်ႈမီး ပႃးၸဵမ်လွင်ႈၵပ်းသိုပ်ႇၵပ်းသၢၼ် ၸွႆႈထႅမ်ၵူၼ်းတေႃႇၵူၼ်း ၸွႆႈထႅမ်ၵၼ်ၶိုၼ်း လႆႈၸဵမ်ၸိူဝ်းၼႆႉ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ UN ၼႆႉၵေႃႈ ႁူပ်ႉထူပ်းၺႃး လွင်ႈၶွင်ႉၶမ် တင်းၼမ်ယဝ်ႉၼႆၶႃႈၼေႃႈ။ ဢထိၵပိူင်လူင်မၼ်းၼႆႉတႄႉၵေႃႈ ၵဵဝ်ႇၵပ်းလူၺ်ႈလွင်ႈငိုၼ်းၼႆၶႃႈ။ ၸိူင်ႉၼင်ႇဝႃႈၵႂႃႇမိူဝ်ႈၵႆႈၶႃႈၼေႃႈ ၽူႈၵမ်ႉထႅမ်သႂ်ႇငိုၼ်းတိုၼ်းၼႆႉတႄႉၵေႃႈ ဢၼ်ယႂ်ႇဢၼ်လူင်ၼႃႇလိူဝ်သေပိူၼ်ႈတႄႉၵေႃႈ ပဵၼ်ဢမေႇရိၵၢၼ်ႇၼႆၶႃႈၼေႃႈ။ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၼႆၸိုင် တေမီးယူႇ 22% ၼႆၶႃႈ။ လွင်ႈတီႈဢၼ်ပိူၼ်ႈၼပ်ႉသွၼ်ႇႁႂ်ႈသႂ်ႇငိုၼ်းၽူႈၶဝ်ႈၸုမ်းၼႆႉတႄႉၵေႃႈ ပိူၼ်ႈၵေႃႈတေတူၺ်းဝႃႈ မိူင်းလႂ် လွင်ႈၶိုၼ်ႈယႂ်ႇပၢႆးမၢၵ်ႈမီး မီးၼမ်လိူဝ်သေပိူၼ်ႈၼႆၵေႃႈ လႆႈသႂ်ႇၼမ်လိူဝ်သေပိူၼ်ႈၼႆၶႃႈ။ ထီႉသွင်တႄႉၵေႃႈပဵၼ်ၶႄႇ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၼႆၸိုင်ၵေႃႈ 20% ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ ၼႂ်းပၢႆပီ 2025 တီႈပူၼ်ႉမႃးၼႆႉၶႃႈၼႃႇ ငိုၼ်းဢၼ်ၶၢင်ႉၶၢမ်ႇဝႆႉ တီႈဢၼ်ၽူႈၶဝ်ႈၸုမ်းၶဝ် ၵိုင်ႇတၢၼ်ႇလီၸၢႆႇသေ ဢမ်ႇၸၢႆႇၼႆႉၼႆ ပေႃးဝႃႈမႃးၼပ်ႉသွၼ်ႇၼႆၵေႃႈ တေပဵၼ်ယူႇ 1,570 လၢၼ်ႉတေႃႇလႃႇဢမေႇရိၵၢၼ်ႇ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ မီးမိူင်းလႂ်ၽွင်ႈၼႆၼၼ်ႉတႄႉၵေႃႈ ၶဝ်ၵေႃႈဢမ်ႇလႆႈတႅမ်ႈၼႄဝႆႉပႃး လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း ႁဵတ်းၸိူင်ႉၼႆၼႃႇ။ ၵေႃႈၼႄႉၼွၼ်းၶႃႈၼေႃႈ ပေႃးဝႃႈငိုၼ်းဢမ်ႇၶဝ်ႈၼႆၵေႃႈ မၼ်းၵေႃႈႁူပ်ႉထူပ်းလွင်ႈၶွင်ႉၶမ် ၵွပ်ႈပိူဝ်ႈဝႃႈ မီးၵႃႈၸႂ်ႉၸၢႆႇလၢႆၸိူဝ်ႉလၢႆပိူင် ဢမ်ႇဝႃႈတေပဵၼ်ၵႃႈၽူႈႁၢပ်ႇၵၢၼ်ႁႃႉ ၵႃႈတႃႇၸိူဝ်ႉတၢင်ႇပိူင်ႁႃႉၼႆၶႃႈၼေႃႈ။ တီႈၼႂ်း UN ၼႆႉ မၼ်းၵေႃႈတေမီးယူႇလၢႆလၢႆၾၢႆႇ လၢႆလၢႆႁွင်ႈၵၢၼ်ၶႃႈၼေႃႈ။ ဢမ်ႇဝႃႈတေပဵၼ် ၾၢႆႇတူၺ်းထိုင်လုၵ်ႈဢွၼ်ႇ ၾၢႆႇတူၺ်းထိုင်သုၼ်ႇလႆႈသုၼ်ႇပဵၼ်ၵူၼ်း ၾၢႆႇတူၺ်းထိုင်လွင်ႈမၼ်ႈၵိုမ်း ၼိမ်သဝ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈၼမ်းၼႂ်း UN လၢတ်ႈထႅင်ႈဝႃႈ ဢၼ်တႄႉမၼ်းယဝ်ႉၼႆႉၼႆ ၽူႈၶဝ်ႈၸုမ်းၼႆႉ တေလႆႈၸၢႆႇပၼ်ၵႃႈၽူႈၶဝ်ႈၸုမ်း ၸွမ်းၼင်ႇဢၼ်မၵ်းတမ်းဝႆႉလႄႈ ၶိင်ႇၶၢဝ်းယၢမ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈဢမ်ႇၸၢႆႇ ပေႃးယဝ်ႉၵေႃႈ ၸၢႆႇဢမ်ႇမႅၼ်ႈၸွမ်းၼင်ႇၶိင်ႇၶၢဝ်းယၢမ်းတီႈမၵ်းတမ်းဝႆႉၼႆၵေႃႈ ၼႄႉၼွၼ်းဝႃႈ မၼ်းၵေႃႈတိူဝ်ႉၶိူၵ်ႈတေႃႇလွင်ႈၵၢၼ်ၸႂ်ႉၸၢႆႇၶွင်ငိုၼ်းၼႂ်းတူင်ႇဝူင်း လႄႈ ၽူႈႁၢပ်ႇၵၢၼ်ၼႂ်း UN ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်း ႁၼ်ထိုင်မႃးလႆႈၶႃႈ။ ၸိူင်ႉၼင်ႇဝႃႈၶႃႈဢေႃႈ UN ဢၼ်ဝႃႈၼႆႉ မၼ်းပဵၼ်ၸုမ်းႁဵတ်းၼႆၼႆႉၶႃႈၼႃႇ မၼ်းပဵၼ်ၸုမ်းဝႆႉ ယဝ်ႉၵေႃႈမီးလၢႆလၢႆမိူင်း ပိူၼ်ႈၵေႃႈမႃးၶဝ်ႈ ပိူၼ်ႈၼင်ႇဝႃႈပဵၼ်ၽူႈၶဝ်ႈၸုမ်းၼႆၶႃႈ။ ၸိူင်ႉႁဝ်းၶႃႈဝႃႈၵႂႃႇမိူဝ်ႈၵႆႈၶႃႈၼေႃႈ UN ၼႆႉတႄႉၵေႃႈ ႁဵတ်းၼႃႈတီႈပုၼ်ႈၽွၼ်း တူၺ်းထိုင်ပၼ် ၼႂ်းလုၵ်ႈလုမ်ႈၾႃႉလူင်ၼႆႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၼင်ႇႁိုဝ်ပေႃးတေၸၢင်ႈမီးမႃး လွင်ႈငမ်းယဵၼ်ႁႃႉ လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်း ႁဵတ်းၸိူင်ႉၼႆ။ ပေႃးဝႃႈသၢႆငၢႆငဝ်းလၢႆး UN ဢမ်ႇပေႃးလီၸိူင်ႉၼႆမႃးၸိုင်ၵေႃႈ ပိူၼ်ႈၵေႃႈမႆႈၸႂ်ယူႇၼၼ်ႉၶႃႈၼႃႇၼေႃႈ ဝႃႈ ၼႂ်းလုၵ်ႈလုမ်ႈၾႃႉလူင်ၼႆႉ သင်ၸိူင်ႉၼင်ႇဝႃႈ ဢမ်ႇလီၵပ်းလီတႄႉၶႃႈၼေႃႈ ဢမ်ႇမီး UN ယဝ်ႉၼႆ မၼ်းၶႅၼ်းတေတၢၼ်ႇႁိုဝ်ၼၼ်ႉၶႃႈၼႃႇ။ ပေႃးဝႃႈမီး UN ဝႆႉၼႆတႄႉၵေႃႈ မၢင်တီႈမၢင်မိူင်းၼႆႉ ပေႃးဝႃႈပိူၼ်ႈတေႁဵတ်းတေသၢင်ႈဢီႈသင်ၼႆ ပိူၼ်ႈၵေႃႈယင်းဢၢၼ်းၼႃႇ UN ၶႃႈၼေႃႈ။ ပီႈၼွင်ႉၶႃႈ ၸွင်ႇယၢမ်ႈယိၼ်းၶႃႈ မၢင်ပွၵ်ႈမၢင်လႂ် ႁဝ်းတေၵႆႉလႆႈယိၼ်းပိူၼ်ႈဝႃႈ တူၺ်းၶႃႈလႄႈ မိူင်းၼႆႉၼႆႉ ပေႃးဝႃႈၶဝ်မီးလွင်ႈႁဵတ်းတၢင်းသၢင်ႈ ပူၼ်ႉပႅၼ်လူလၢႆပိူၼ်ႈဝႃႈသင်ဝႃႈ ႁဵတ်းၸိူင်ႉၼႆတႄႉၵေႃႈ လူဝ်ႇလႆႈၵဵပ်းသၢၵ်ႈသေႇလၵ်းထၢၼ်မၼ်းႁေၵေႃႈ သူင်ႇၵႂႃႇပၼ်တီႈ UN လၢတ်ႈၼႂ်း UN သင် ၼႃႇ ႁႂ်ႈၸႃႉၸိူင်ႉလုမ်ႈၾႃႉ ပေႃးတေႁူႉႁဵတ်းၼႆၼႃႇၼႃႇ။ ၵူၺ်းၵႃႈဝႃႈ သင်ၸိူင်ႉၼင်ႇဝႃႈ UN ၵေႃႈ ဢမ်ႇမီးဢဵၼ်ႁႅင်းဝႃႈ ယဝ်ႉၵေႃႈ ဢမ်ႇလီၵပ်းလီတႄႉ ဢမ်ႇမီးဝႃႈၼႆၵေႃႈ မၼ်းဢမ်ႇၸၢင်ႈဝႃႈလွင်ႈၸိူင်ႉၼႆယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉတႄႉၵေႃႈ မီးၼင်ႇၼႆၼေႃႈ။ ၵမ်းၼႆႉ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈ ဢိတ်းၼိုင်ႈၼႆၶႃႈ။ ထွမ်ႇၵၼ်ယူႇတီႈလႂ် တၢင်းလႂ် ဝၢၼ်ႈလႂ် မိူင်းလႂ် တူင်ႉတၵ်ႉၵၼ်မႃးလႆႈၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ လီဢီးလူပေႃႈမႄႈၵူၼ်းမိူင်းတႆးႁဝ်းတႄႉၼေႃႈဝႃႈ။ ၸႂ်ႈယဝ်ႉၶႃႈ ၵူၼ်းမိူင်းႁဝ်းၶႃႈၼႆႉၵေႃႈ လီဢီးလူၼႃႇၶႃႈၼေႃႈ။ ပၢၼ်ၼိုင်ႈယဝ်ႉပၢၼ်ၼိုင်ႈၼႆၶႃႈၼေႃႈ။ မၢင်ၸိူဝ်းၵေႃႈ ယင်းဢမ်ႇပႆႇၸၢင်ႈပူၼ်ႉလွတ်ႈလႆႈ လွင်ႈတၢင်းတုၵ်ႉၶယၢပ်ႇၽိုတ်ႇ ၵိၼ်းၸႂ်ႁဵတ်းၼႆၼေႃႈ။ မၢင်ၵေႃႉၵေႃႈ ၵျေႃႇၼႃႇၶႃႈၼေႃႈ ႁဵတ်းပွႆးၵိၼ်ၵျေႃႇလွၵ်ႇၵွၵ်း ႁဵတ်းၸိူင်ႉၼႆၵေႃႈမီး။ သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ယဝ်ႉ ႁဵတ်းၼႆၶႃႈၼႃႇ။ မၢင်ၵေႃႉပိူၼ်ႈဝႃႈ ဢၼ်တုၵ်ႉလိူဝ်သေပိူၼ်ႈၵေႃႈတႆးၼႆႉ ဢၼ်ၵျေႃႇလိူဝ်သေပိူၼ်ႈၵေႃႈတႆးၼႆႉ ဢၼ်ၼႆႉၼေႃႈ။ မႃးထႅင်ႈၶႃႈ ယူႇမိူင်းပွၵ်ႉသေ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ မႂ်ႇသုင်ဝၼ်းပုတ်ႉၶႃႈ ပၼ်ႁႅင်းတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ၽီဢမ်ႇလီၼႆႉ ၽီဢမ်ႇလီၼႆႉ မဵဝ်းမုၼ်ၸဝ်ႈၶဝ်ႁေႃးလိုပ်ႈပႅတ်ႈလႆႈၵွၼ်ႇ မုၼ်ၸဝ်ႈၼၼ်ႉ ဢမ်ႇသိုဝ်ႈယူဝ်းၵေႃႈပဵၼ်လႆႈၼႆၼေႃႈ။ ဢၼ်ၼႆႉပၼ်တၢင်းႁၼ်ထိုင်မႃးတီႈၽီၶဝ်မုၼ်ၸၢင်းၸဝ်ႈၼႆၶႃႈ။ ဢေႃႈ ဢေႃႈၶႃႈ မႃးထႅင်ႈၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ လူဝၼ်းပုတ်ႉ။ ဢေႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ လီႁူႉဝႆႉတႄႉတႄႉၶႃႈ။ ဢေႃႈ သိုပ်ႇၶႆႈၼႄၵၼ်ၼမ်ၼမ်ၶႃႈလႄႈ ၸင်ႇတေလႆႈႁူႉၸွမ်းၵၼ်ယဝ်ႉၼေႃႈ ၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတီႈလႆႈၸႂ်ထွမ်ႇၶႃႈၼေႃႈ။ ငဝ်းလၢႆးလုၵ်ႈလုမ်ႈၾႃႉ ပေႃးဝႃႈလႆႈႁၼ်မႅၼ်ႈၶၢဝ်ႇငၢဝ်း ဢၼ်လီၶဝ်ႈၸႂ် ဢၼ်လီသူၼ်ၸႂ်ၸိူင်ႉႁိုဝ်ၼႆ တေဢဝ်မႃးသိုပ်ႇၶႆႈၼႄပၼ်ပီႈၼွင်ႉၶႃႈၼႃႇ။ ပီႈၼွင်ႉၶႃႈၵေႃႉလႂ်တီႈပႆႇလႆႈ ၾေႃးလူဝ်း တိတ်းတၢမ်းဝႆႉၵေႃႈ ၾေႃးလူဝ်း တိတ်းတၢမ်းဝႆႉလႆႈၶႃႈၼေႃႈ တီႈႁိူၼ်းသီလႅင် ယူႇထုပ်ႉၼႆႉၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶၼ်ငိုၼ်းတေၶိုၼ်ႈမိူၼ်ၵဝ်ႇလႄႈ ၶၼ်ၶမ်းၸွင်ႇတေၶိုၼ်ႈႁႅင်းၶႃႈဢေႃႈ ၼႆဝႃႈ။ ငဝ်းလၢႆးၶၼ်ငိုၼ်းၶၼ်ၶမ်းၼေႃႈ။ မႃးထႅင်ႈၶႃႈ ၶႅမ်ႉဢေႃႈ ႁဵတ်းၸိူင်ႉၼၼ်ဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းလွင်ႈပၵ်းပိူင်မၢႆမီႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ သူၺ်ႇႁၢၼ်ၶႃႈၼေႃႈ တႅမ်ႈမႃးဝႃႈ ယွၼ်ႉပိူၼ်ႈၶီႈၵႄႉၼၼ်ႉၶႃႈဢေႃႈ ပီႈဝႃႈ။ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးဝႃႈ ယွၼ်ႉသင်လႄႈ ၵူၼ်းႁိမ်းတူမ်မၢင်ၸိူဝ်း ဢမ်ႇၶႂ်ႈႁၼ်ၶိုၼ်ႈယႂ်ႇလႆႈလီၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီၶေႃးၶူမ်ၶႃႈၼႃႇ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလႄႈ သင်ၸိူဝ်ႉၼင်ႇဝႃႈ ပိုၼ်ႉတီႈ တီႈလႂ်ၵေႃႈယဝ်ႉ တီႈဝၢၼ်ႈလႂ် တီႈဢိူင်ႇလႂ်ၵေႃႈယဝ်ႉ ပေႃးဝႃႈမီးၵူၼ်းဢၼ်မီးၾိင်ႈယၢမ်ႈ မိူၼ်ၸိူင်ႉၼင်ႇပူ ဢၼ်ဝႃႈၼႆႉ ၼမ်ၼမ် ပေႃးဝႃႈၼႆၸိုင်ၼႆ ပိုၼ်ႉတီႈတီႈၼၼ်ႉၼၼ်ႉ တႃႇတေၶိုၼ်ႈယႂ်ႇမႂ်ႇသုင်တႄႉၵေႃႈ လႅပ်ႈတေယၢပ်ႇယဝ်ႉၶႃႈၼေႃႈ။ ပေႃးဝႃႈၵူၼ်းၵေႃႉၼိုင်ႈ လႆႈလီလႆႈပဵၼ်မႃးၵေႃႈ ၶတ်းၸႂ်ယႃႉ ပေႃးဝႃႈၵေႃႉၼိုင်ႈ တေႁိူဝ်ႈႁိူင်းမႃးၵေႃႈ ၶတ်းၸႂ် ယၢင်ႇၵေႃႈ ၸၼ်တူၵ်း ၸၼ်တူၵ်း ႁဵတ်းၸိူင်ႉၼႆတႄႉ ဢလူဝ်ႇမၼ်းၶိုၼ်ႈယႂ်ႇလႆႈယဝ်ႉၼႆၶႃႈၼေႃႈ။ မၢင်ၵေႃႉၼႆႉ မၢင်ၵေႃႉၼႆႉသမ်ႉၼႆႉ ပေႃးဝႃႈႁဵတ်းဢီႈသင်ႁေမဵဝ်းမဵဝ်းၶႃႈၼေႃႈ ၵေႃႈမီးၵူၼ်းသႄႉသႄႉသွမ်းသွမ်းၼႆႉ ၶႂ်ႈပၼ်ၶိုၼ်ႈယႂ်ႇၼႆႉ မၢင်ၵေႃႉၵေႃႈ ၵူဝ်ပိူၼ်ႈသႄႉသွမ်းႁေ ဢမ်ႇႁဵတ်း ဢဝ်ဝႃႈႁဵတ်းၼႆ တႃႇတေၵိူတ်ႇဢွၵ်ႇမႃး ၵူၼ်းၵတ်ႉၵူၼ်းၶႅၼ်ႇၵေႃႈ မၼ်းၵေႃႈသမ်ႉဢေႇၸိူင်ႉၼႆၼၼ်ႉၶႃႈၼႃႇ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႄႈ ဝၢၼ်ႈမိူင်းတီႈဢၼ်လူင်ပွင်ၸိုင်ႈဝႃႈ ၵူၼ်းမိူင်းဝႃႈ ပိူၼ်ႈမေႃၵမ်ႉထႅမ်ၵၼ်ၼႆႉ ၵိူတ်ႇဢွၵ်ႇမႃး ၵူၼ်းၵတ်ႉၶႅၼ်ႇၼႆႉ ၼမ်ၼမ်ဢေႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ယိၼ်းၸူမ်းယဝ်ႉၶႃႈ တီႈမႃးလၢတ်ႈၼႄ လွင်ႈၸူၵ်ႈလၢပ်ႈၶႃႈ ႁႂ်ႈမီးတၢင်းသိူဝ်းၸႂ် ႁႂ်ႈတိူဝ်ႉထီႇ ယိၼ်းၸူမ်းၶႃႈ မိူၼ်ၵၼ်ၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လူမ်းလႅင်ႉၽတ်ႉၶဝ်ႈလႄႈ ဝႃႈလိၼ်မိူင်းယွတ်ႇၼႆႉ ပႆႇတွၼ်ႉငိၼ်းၶႃႈ သင်ဝႃႈၽႅၼ်ႇလိၼ်ဝႆလႄႈ ပဵၼ်ၼႆတႄႉၶႃႈ ပွင်ႇၸႂ်ယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႅပ်ႈတေပဵၼ် ဢီႈသင်ၵေႃႈ မိူင်းၶဝ်ၼႆႉ မၼ်းလႅပ်ႈတေယူႇၸမ်ၾင်ႇပၢင်ႇလၢႆႇ ၸိူင်ႉၼႆၶႃႈၼႆႉၼႃႇ။ လူမ်းလႅင်ႉလူင်ၽတ်ႉၶဝ်ႈ ၾူၼ်တူၵ်း ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း ႁဵဝ်ႇၵေႃႈ မၼ်းႁဵတ်းႁႂ်ႈလိၼ်မိူင်းယွတ်ႇ ႁဵတ်းၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵၢၼ်မိူင်းသုၵ်ႉ လုၵ်ႈလုမ်ႈၾႃႉသုၵ်ႉၵေႃႈ ႁႂ်ႈတူဝ်ၸႂ်ၼိမ်မၼ်ႈၵႅၼ်ႇလႄႈ ႁဵတ်းၵၢၼ်လီတၢင်းလီၼမ်ၼမ် ၵူၼ်းယဝ်ႉတေပဵၼ်တၢင်းလွတ်ႈၵတ်းယဵၼ် ယိင်ႈယႂ်ႇတူဝ်ၵဝ်ႇၼႆၶႃႈဝႃႈ။ မႅၼ်ႈတႄႉၶႃႈၼေႃႈ မၢင်ပွၵ်ႈမၢင်လႂ်ၵေႃႈ လူဝ်ႇဝႆႉဝၢင်းၸႂ်ၸိူင်ႉၼၼ်ၵူၺ်းယဝ်ႉၼႆၶႃႈၼေႃႈ။ မႃးထႅင်ႈၶႃႈ ပဵၼ်ၽီပႂ်ႉၼမ်ႉမေႃႇၼၼ်ႉယဝ်ႉဝႃႈ ဢမ်ႇႁူႉဝႃႈၼႃႇ ၵူၼ်းဝၢၼ်ႈၶဝ်တႄႉ ပိူၼ်ႈယုမ်ႇယမ်ၸိူင်ႉၼၼ်ၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ မဵဝ်းဢဝ်တႃတူၺ်း ဢမ်ႇလႆႈ ဢမ်ႇႁၼ်ၼႆၵေႃႈ မၼ်းၵေႃႈလၢတ်ႈယၢပ်ႇတႄႉၼင်ႇဝႃႈၶႃႈၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ ပီႈၼွင်ႉႁဝ်းၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ။ ၶေႃႈလႂ်တွၼ်ႈလႂ်တီႈဝႃႈ ဢမ်ႇတႅၵ်ႇလႅင်းၼႆၸိူင်ႉၼႆၶႃႈၼေႃႈ ၵေႃႈတွင်ႈထၢမ်မႃးလႆႈၼႆၶႃႈဢေႃႈ။ ပႃယဵၼ်ၼၼ်ႉ ႁဵတ်းႁိုဝ်ၵေႃႈ မႃးယုမ်ႇလေႃႇၼႆၶႃႈဝႃႈ။ ၵူၼ်းဝၢၼ်ႈၶဝ်တႄႉ ဢွၼ်ၵၼ်ဝႃႈၸိူင်ႉၼၼ်ၼႆၶႃႈဝႃႈၼေႃႈ။ ဢမ်ႇၸႂ်ႈလဵၵ်ႉ ဢဝ်ပဵၼ်တွၼ်ႈသွၼ်ၶႃႈၼႆၼႃႇ။ လီတႄႉတႄႉၶႃႈ လူဝ်ႇလႆႈဝႆႉၸႂ်ၵႅၼ်ႇၶႅင်ၶႃႈၼေႃႈ။ ၵူၼ်းတီႈဢၼ်ပိူၼ်ႈဢွၵ်ႇမၢၼ်ႇၶိုၼ်ႈယႂ်ႇၵႂႃႇၼၼ်ႉ ယွၼ်ႉၵွပ်ႈပိူဝ်ႈဝႃႈ ၶဝ်ၸႂ်ၵႅၼ်ႇၶႅင်ၼႆၶႃႈၼေႃႈ။ ပႄႉသမ်ႉဝႃႈတေၺႃး ပိူၼ်ႈယႃႉပိူၼ်ႈၵဝ်း သေႃႇသူၼ်းတၢၼ်ႇႁိုဝ်ၵေႃႈ ၶဝ်ဢမ်ႇႁိုင်ဢမ်ႇၵိူင်းၼႆၶႃႈၼေႃႈ။ ႁၼ်လီၸွမ်းယူႇၶႃႈ လွၼ်ႉၶဝ်တေဢမ်ႇလိူင်ႇၼႆၶႃႈဝႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၵၢင်ဝၼ်း ထွမ်ႇၶၢဝ်ႇယူႇတႃႇသေႇၶႃႈ ဢမ်ႇပဵၼ်သင်ၶႃႈ ဢမ်ႇလႆႈပၼ်ႁူဝ်ၸႂ်ၵေႃႈ ၸူမ်းယူႇၶႃႈၼႆၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢၼ်ပီႈသၢႆမွၵ်ႇႁွမ်လၢတ်ႈမႃးၼႆႉ မႅၼ်ႈတႄႉယဝ်ႉၶႃႈ။ မၢင်ၵေႃႉ ၶႂ်ႈႁႂ်ႈႁဝ်းၶိုၼ်ႈယႂ်ႇ မၢင်ၵေႃႉ ၶႂ်ႈႁႂ်ႈႁဝ်းတူၵ်းတႅမ်ႇ ႁဝ်းလူဝ်ႇတေႃႇသူႈႁင်းၵူၺ်း ဢမ်ႇမီးၽႂ်တေမႃးပၼ်ႁဝ်းလီ ဢိၵ်ႇၸႃႉၼႆၼေႃႈ။ ဢေႃႈၶႃႈ မႅၼ်ႈယဝ်ႉၶႃႈ ယိၼ်းၸူမ်းၼမ်ၼမ်ၶႃႈၼေႃႈ။ လူဝ်ႇဝႆႉၸႂ်ၵႅၼ်ႇၶႅင်သေၵေႃႈ ၶတ်းၸႂ်ၵႂႃႇၼႆၶႃႈ။ ဢေႃႈ ၼၼ်ႉယဝ်ႉ ဢၼ်ပီႈႁဝ်းဝႃႈမႃးၼၼ်ႉ မႅၼ်ႈတႄႉၶႃႈၼေႃႈ။ မၼ်းယူႇတီႈပၢႆးဝူၼ်ႉလႄႈ တူဝ်ၸဝ်ႈၵဝ်ႇႁဝ်း ႁဵတ်းၸိူင်ႉၼႆၼႃႇ။ မႃးထႅင်ႈၶႃႈ ပီႈႁဝ်းၶႃႈ တႅမ်ႈမႃး မႄႈၶူးၶိူဝ်းသႅၼ် ၵႆႉဝႃႈယူႇ လွင်ႈဝႃႈ ၵူၼ်းမိူင်းပိူၼ်ႈ ဢေႃႈ ၵူၼ်းမိူၼ်ပူႇၼႆႉ မီးထၢင်ႇၸႅင်ႈတႄႉယဝ်ႉၶႃႈဝႃႈ ပေႃးဢမ်ႇၽၢင်ႉၼႆ တေႃႇၼင်ႇၸႂ်ႁဝ်းယင်းၸၢင်ႈပဵၼ်ယူႇၼႆၼေႃႈ။ ၼၼ်ႉယဝ်ႉဝႃႈၼေႃႈ ယိၼ်းၸူမ်းၼမ်ၼမ်ၶႃႈ။ ၵူၼ်းမိူၼ်ပူႇၼႆဝႃႈၼေႃႈ။ ဢေႃႈၶႃႈ မႂ်ႇသုင်ၵၢင်ၼႂ် ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၵေႃႈ တွင်ႈတၵ်ႉမႃးလႆႈၼႆၶႃႈၼႃႇ။ လွင်ႈတီႈဢၼ်ၵူၼ်းဝၢၼ်ႈၵူၼ်းမိူင်း ၵူၼ်းတင်းၼမ် မီးၼမ်ႉၸႂ် မေႃႁၵ်ႉၵၼ် မေႃၸွႆႈၵၼ် မေႃတိုတ်ႉမေႃၸၼ်ၵၼ်ၼႆႉ ဢူဝ်း လမ်ႇလွင်ႈၼႃႇၶႃႈၼႃႇ။ မၼ်းၶိုၼ်ႈယႂ်ႇမႂ်ႇသုင်ၼႃႇ။ ႁဝ်းၶႃႈယုၵ်ႉတူဝ်ယၢင်ႇပိူင်တႅၵ်ႈမၼ်းၼႆ မိူၼ်ၸိူင်ႉၼင်ႇတီႈမိူင်းသိင်ႇၵႃႇပူဝ်ႇၼႆႉၶႃႈၼႃႇ ပဵၼ်မိူင်းဢၼ်ယူႇတီႈၼႂ်းဢႃႇသီႇယၼ်ႇၶႃႈၼေႃႈ ၸမ်ၸမ်ႁဝ်းၵူၺ်းၼႆႉ ဢၼ်ၼႆႉၼႆႉ ၽႂ်ၽႂ်ၵေႃႈလၢတ်ႈဝႃႈ ၶဝ်လႆႈၽူႈၼမ်းလီၶႃႈၼေႃႈ။ ၽူႈၼမ်းၼႆႉ ပိူၼ်ႈမႃးပဵၼ်ၽူႈယႂ်ႇၵူၼ်းလူင် ပဵၼ်ၽူႈၼမ်းဝႃႈၼႆသေတႃႉ လိူဝ်သေဝႃႈပိူၼ်ႈဝူၼ်ႉတွၼ်ႈတႃႇတူဝ်ပိူၼ်ႈလႄႈ ၼႃႈႁိူၼ်းပိူၼ်ႈယဝ်ႉၵူၺ်းဢမ်ႇၵႃးၼႆ ပိူၼ်ႈဝူၼ်ႉပၼ်ပႃး တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းပႃးထႅင်ႈႁဵတ်းၼႆႉ မိူၼ်ၸိူင်ႉၼင်ႇ လွင်ႈပူၵ်းပွင်ပၢႆးပိင်ႇၺႃႇၼႆႉၵေႃႈ လိူဝ်သေဝႃႈပူၵ်းပွင်ပၼ်ၵူၼ်းၼႂ်းၼႃႈႁေႃတေႃႇႁိူၼ်းၽူႈၼမ်းၵူၺ်းဢမ်ႇၵႃး ပိူၼ်ႈဝူၼ်ႉလႆႈဝၢင်းၽႅၼ်ပႃး တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်း ႁဵတ်းၸိူင်ႉၼႆလႄႈ ႁဝ်းၶႃႈတေႁၼ်လႆႈဝႃႈ ၵူၼ်းမိူင်းသိင်ႇၵႃႇပူဝ်ႇၶဝ်ၼႆႉ ပဵၼ်ၵူၼ်းၵတ်ႉၶႅၼ်ႇဢွၵ်ႇမႃးၼမ်တႄႉတႄႉဝႃႈဝႃႈႁဵတ်းၼႆၼေႃႈ။ ၽူႈၼမ်းလီဢၼ်ဝႃႈၼႆႉ လမ်ႇလွင်ႈၼႃႇၼႆၶႃႈၼႃႇ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ မၢင်တီႈၼႆႉ ၽူႈၼမ်းမၢင်တီႈၼႆႉၶႃႈၼေႃႈ ပေႃးဝႃႈမီးႁူဝ်ပၢၵ်ႇၼိုင်ႈၼႆ ၶဝ်ၵေႃႈတေဢဝ်တႃႇၶဝ် 20% ႁႃႉ 30% ႁႃႉ ႁဵတ်းၸိူင်ႉၼႆၼေႃႈ ၽွၼ်းလီၼႆႉၶႃႈၼႃႇ။ ၽူႈၼမ်းမၢင်ၵေႃႉသမ်ႉၼႆ ပေႃးဝႃႈမီးႁူဝ်ပၢၵ်ႇၼိုင်ႈ ၶဝ်တေဢဝ်တႃႇၶဝ် 40% 50% ႁဵတ်းၼႆၼေႃႈ ဢဝ်တႃႇတူဝ်ၶဝ် တႃႇလုၵ်ႈလၢင်းၼၢင်းမေး တႃႇၼႃႈႁေႃတေႃႇႁိူၼ်း ႁဵတ်းၸိူင်ႉၼႆၼႃႇၼေႃႈ။ ပေႃးဝႃႈမိူၼ်ၼင်ႇထီႉၼိုင်ႈထီႉသွင် ဢၼ်ဝႃႈမႃးၼႆႉ ယင်းၶႅၼ်းယူႇၼေႃႈ။ ၽူႈၼမ်းမၢင်ၵေႃႉသမ်ႉ ပေႃးဝႃႈမီးၽွၼ်းပၢင်ၽွၼ်းလီမွၵ်ႈ 100 ၶဝ်ဢဝ်တႃႇတူဝ်ၶဝ်ၼႆႉ 70 80 ႁဵတ်းၼႆၼေႃႈ ယဝ်ႉၵေႃႈပၼ်တႃႇၵူၼ်းမိူင်းၼႆႉ 20% ႁဵတ်းၼႆ။ ၽူႈၼမ်းမၢင်ၵေႃႉသမ်ႉ ပေႃးဝႃႈမီး 100 ၼႆ ၶဝ်ဢဝ်တႃႇတူဝ်ၶဝ်ၼႆႉ 900 98 99 ႁဵတ်းၼႆ ပၼ်တႃႇၵူၼ်းမိူင်း 1% ၵူၺ်းၼႆ ၵူၼ်းမိူင်းၵေႃႈၵပ်းၵိၼ်းၶၢၼ်ၸႂ် ၽူႈၼမ်းတႄႉၵေႃႈယူႇလီၵိၼ်ဝၢၼ် ႁဵတ်းၼႆၼႃႇၼေႃႈ။ ပဵၼ်မိူင်းလႂ်မိူင်းလႂ်ၽွင်ႈတႄႉ ဢမ်ႇႁူႉ ပီႈၼွင်ႉၶႃႈ တူၺ်းတူၺ်းႁဵဝ်ႇၵေႃႈ ဝူၼ်ႉဢဝ်ႁင်းၵူၺ်းၶႃႈလႃႈၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၵူႈဝၼ်းၼႆႉ ပေႃးမိူၼ်မိူင်းႁဝ်း 92 95 ၼမ်ႉမၼ်းၵႃး ဢမ်ႇၸႂ်ႈၶႃႈယဝ်ႉ ပီႈသၢႆမွၵ်ႇႁွမ် 92 95 ဢၼ်ၼႆႉၶႂ်ႈဝႃႈၸိူင်ႉႁိုဝ်ၶႃႈၼႆႉ ၵူႈဝၼ်းၼႆႉ ပေႃးမိူၼ်မိူင်းႁဝ်း 92 95 ၼမ်ႉမၼ်းၵႃး ဢမ်ႇၸႂ်ႈၶႃႈႁႃႉ။ ဢေႃႈ 92 95 ဢေႃႈ ၸႂ်ႈဢေႃႈ 92 95 ၼမ်ႉမၼ်းၶႃႈ ၼမ်ႉမၼ်းၵႃး ၼမ်ႉမၼ်းသႂ်ႇၵႃး ၼမ်ႉမၼ်းထၢတ်ႈသီႇ ၼႆၼႆၼၼ်ႉၼႃႇၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ မႂ်ႇသုင်ၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼမ်ႉမၼ်းၸၢၵ်ႈဢၼ်ဝႃႈၼႆႉၼႆႉ လိူဝ်သေဝႃႈမၼ်းသႂ်ႇၼမ်ႉမၼ်းလူတ်ႉၼမ်ႉမၼ်းၵႃးလႆႈယဝ်ႉၶႃႈၼေႃႈ မၼ်းၸၢင်ႈဢဝ်ၵႂႃႇႁဵတ်းတၢင်ႇၸိူဝ်ႉတၢင်ႇပိူင်လႆႈထႅင်ႈ တင်းၼမ်တင်းလၢႆ ၸိူင်ႉၼႆၼၼ်ႉၼႃႇၼေႃႈ။ ၶႃႈ ယိၼ်းၸူမ်းယႂ်ႇၼမ်ၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်း ယဝ်ႉၵေႃႈ သူင်ႇၶေႃႈၵႂၢမ်းမႃးၶႃႈၼေႃႈ။ သင်ဝႃႈၶေႃႈၵႂၢမ်းၶေႃႈလႂ်တွၼ်ႈလႂ် တီႈမၼ်းတူၵ်းႁူင်ႈတူၵ်းႁၢႆၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ မႂ်ႇသုင်ၶႃႈ။